မႂ်ႇသုင်ပီႈၼွင်ႉသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မီးလူတ်ႉၾေႃႇၶျူၼ်ႇၼႃႇထႅင်ႈယဝ်ႉၼႆၶႃႈၼေႃႈ ပီႈၼွင်ႉၶႃႈၼေႃႈ။ လူတ်ႉၶိူင်ႈ 3000 ၶႃႈ၊ ၶိူင်ႈမၼ်းမိူၼ်ဝီႇၵူဝ်ႇ ၶိူင်ႈ 3000 ၶႃႈ ပီႈၼွင်ႉၶႃႈၼႃႈ။ ၼႆႉၵေႃႈ ၶၢတ်ႉမၼ်းမူတ်းၶႃႈၼႃႈ လိူဝ်ၵလပ်ႉပျႃးမူတ်းၶႃႈဝႃႈ ပီႈၼွင်ႉၶႃႈ။ ၼႆႉၶႃႈ ၼႆႉပဵၼ်ၾႆးဝိၼ်းၶႃႈ၊ ၼႆႉၶႃႈ ယုၵ်ႉလူင်းၶႃႈၼႃႈ၊ ဢမ်ႇလႆႈထၢႆႇၼႄပီႈၼွင်ႉၶႃႈၼႃႈ။ ၶၢတ်ႉၵေး လိူဝ်ဢၼ်ႁဝ်းဢဝ်ယုၵ်ႉလူင်းၶႃႈၼႃႈ၊ ဢၼ်ႁဝ်းတေလႆႈပဵၼ်တႄႉတႄႉမၼ်းၼႆႉ လုၵ်ႈပိုၼ်ၼႆႉၶႃႈ မၢၵ်ႇပေႃးၶႃႈၼႃႈ။ မၢၵ်ႇပေႃးဢၼ်ၼႆႉ ပေႃးႁဝ်းယုၵ်ႉလူင်းၼႆႉၵေႃႈ ပဵၼ်ၸွမ်းၵူႈၵမ်းၼႃႈ ပီႈၼွင်ႉၶႃႈၼႃႈ။ ပဵၼ်ႁွႆးၸိူဝ်းၼႆႉၵေႃႈ ဢမ်ႇပဵၼ်သင်ၵေႃႈၶႃႈ၊ ၶၢတ်ႉၶၢတ်ႉၵေႃႈ သႂ်ႇလႆႈၶႃႈ၊ ဢမ်ႇပဵၼ်သင်ၶႃႈၼႃႈ။ မၢၵ်ႇလုၵ်ႈပိုၼ်ၾႆးဝိၼ်းၼႃႈ ႁဝ်းတေလႆႈပဵၼ်ၼႃႈ၊ လုၵ်ႈပိုၼ်လဵၵ်ႉလဵၵ်ႉမႃးၵႆၶႃႈၼႃႈ။ ယဝ်ႉၵေႃႈ လုၵ်ႈပိုၼ်ၶၢတ်ႉၼႆႉၵေႃႈ တေလႆႈပဵၼ်ၶႃႈၼႃႈ ပီႈၼွင်ႉၶႃႈၼေႃႈ။ လူၺ်ႈ ဢၼ်ၼႆႉပဵၼ်ၶီႈၶၢတ်ႉ ၶီႈၵလပ်ႉပျႃးၶႃႈၼႃႈ ပီႈၼွင်ႉၶႃႈၼေႃႈ။ ႁႂ်ႈပဵၼ်ၸႂ်ၶႃႈ ယွၼ်ႉၼၼ်ၶႃႈ။ ၵႂႃႇပေႃးဢမ်ႇၶႂ်ႈလႆႈၶႃႈၼႃႈ ပီႈၼွင်ႉ၊ ၶိုၼ်ႈလွႆဢမ်ႇၶႂ်ႈလႆႈၶႃႈ၊ မၼ်းမူတ်းပႅပ်ႇမူတ်းဢဝ်ဝႃႈ မၼ်းမီးဢဝ်ၼႃႈ၊ မူတ်းထိုင်လဵၵ်ႉဢဝ်ၼႃႈ၊ ၶီႈပဵၼ်ၸႂ်ၶႃႈၼႃႈ မိူဝ်ႈၼၼ်ႉလႄႈ။ ဢူဝ်ႈ ပေႃးမၼ်းလႄႈ ၶႂ်ႈသဵင်ႈၼမ်ဝႆႉၵႂႃႇ ပီႈၼွင်ႉၶႃႈၼႃႈ။ လုၵ်ႈပိုၼ်ၼႆႉၶႃႈ လုၵ်ႈပိုၼ်ၶၢတ်ႉ လုၵ်ႈပိုၼ်ၵူတ်း ဢၼ်ဝီၼၼ်ႉၶႃႈၼႃႈ၊ ဢၼ်ၼႆႉၵေႃႈ တေလႆႈပဵၼ်ၶႃႈၼႃႈ။ မီးသွင်မဵဝ်းၶႃႈၼႃႈ ပီႈၼွင်ႉၶႃႈ တေလႆႈပဵၼ်။ ယဝ်ႉၵေႃႈ ၽၢၵ်ႇၶၢတ်ႉၵေႃႈ တေလႆႈပဵၼ်ၶႃႈၼႆႉ ၼႆၶႃႈလူး။ လူဝ်ႇ ပေႃးပဵၼ်ၼႆ လႆႈၼႃႈၸမ်လိူဝ်ၶႃႈ ပီႈၼွင်ႉလႆႈ။ ဢူဝ်ႈ မီးတႄႉလဵၵ်းၼႆႉ ၺႃးလဵၵ်းၶႃႈၼႃႈ။ ပေႃးဝႃႈမူတ်းယဝ်ႉၼႆတႄႉ မၼ်းၺႃးလဵၵ်းၸိူင်ႉၼႆၶႃႈ ပီႈၼွင်ႉၶႃႈ။ မၼ်းတေပိူၼ်ႈတွၵ်ႇဝႆႉၶႃႈၼေႃႈ တူၺ်းၶႃႈလူးၼႆႉ။ ပေႃးၺႃးလဵၵ်းၵၼ်ၼႆ မၼ်းတေၺႃးဝီႁဝ်းၼႃႈ။ ပေႃးၺႃးဝီႁဝ်း မၼ်းတေႁၢမ်ႈတေသၼ်ႇ ပေႃးဢွၵ်ႇတူဝ် ပေႃးသႂ်ႇၵႂႃႇၶိုၼ်း မၼ်းႁၢမ်ႈတေသၼ်ႇ သၼ်ႇႁႂ်ႈၼၼ်ႉၶႃႈၼႃႈ။ ယွၼ်ႉၼၼ်ၼေႃႈၶႃႈ။ ဢၢႆႈၵလပ်ႉပျႃးၼႆႉၵေႃႈ တေလႆႈပဵၼ်ၶႃႈၼႃႈ။ ဢဝ်ဢၼ်တႄႉတႄႉသႂ်ႇၼႃႈ ပီႈၼွင်ႉၶႃႈၼႃႈ။ ပေႃးဝႃႈဢၼ်ၸႂ်ႈဢၼ်တႄႉၼႆတႄႉ သႂ်ႇလႆႈ မၼ်းယူႇႁိုင်ၶႃႈ။ ယဝ်ႉၵေႃႈ ၵမ်းၵမ်းမူတ်း ယဝ်ႉၵေႃႈ မၼ်းႁဵတ်းႁႂ်ႈလူတ်ႉ ပေႃးတေသႂ်ႇၵေးၵေႃႈ ဢွၵ်ႇတူဝ်ၼႆႉ မၼ်းတေသၼ်ႇၼမ်ယူႇၶႃႈၼႃႈ။ မၼ်းတေသၼ်ႇ ယွၼ်ႉၼၼ်ၶႃႈ။ ဢဝ်ၸႂ်ႉယၢင်ႇလီၶႃႈ။ ဢၢႆႈတူဝ်ၼႆႉတႄႉ ၸႂ်ႉလႆႈၶႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ဝီၶႃႈၼႃႈ။ ၵူၺ်းၵႃႈ မိူင်းတႆးႁဝ်း ဢမ်ႇႁူႉၶဝ်ႁွင်ႉဢီႈသင်ၶႃႈၼႃႈ။ မိူင်းထႆးၼႆႉ ၶဝ်ႁွင်ႉဝီၶႃႈ ပီႈၼွင်ႉၶႃႈၼႃႈ။ ဝီၶၢတ်ႉၼႃႈၶႃႈဝႃႈ။ ၼၼ်ႉတႄႉ မၼ်းတၼ်းပဵၼ်ႁွႆးၶႃႈ။ ၵူၺ်းၵႃႈ ၺႃးလဵၵ်းဢိတ်းဢွၼ်ႇၶႃႈၼႃႈ။ ဢေႃႈၶႃႈ ၸိူင်ႉၼႆၵေႃႈ တေလႆႈပဵၼ်ၼႆၵေႃႈ တေလႆႈသႂ်ႇၶႃႈၼေႃႈ ပီႈၼွင်ႉၶႃႈၼေႃႈ။ ၼႆႉၶႃႈ ဢၢႆႈၶၢတ်ႉၼိုင်ႈဢၼ် ယဝ်ႉၵေႃႈ မၢၵ်ႇပေႃးၼိုင်ႈဢၼ် ယဝ်ႉၵေႃႈ ဢၢႆႈလုၵ်ႈပိုၼ်ၾႆးဝိၼ်းထႅင်ႈၼိုင်ႈဢၼ်ၼိုင်ႈၶႃႈၼေႃႈ။ မီးပီႈၼွင်ႉလၢႆၵေႃႉထၢမ်မႃးၼႃႈၶႃႈဝႃႈ ယုၵ်ႉၵေးမၼ်း ယုၵ်ႉၵလပ်ႉပျႃးမၼ်းၵႃႈႁိုဝ်ၼႆၶႃႈဝႃႈ။ ၵူၺ်းၵႃႈ မၼ်းၸၢင်ႈတွပ်ႇလႆႈၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဝႃႈဢီႈသင်မၼ်းၵွႆလၢႆလၢႆၼႆၶႃႈၼေႃႈ။ ဢၼ်တႄႉတႄႉတႄႉ ၼႆၶႃႈ လုၵ်ႈပိုၼ်ၼႆႉတူဝ် လုၵ်ႈပိုၼ်ၾႆးဝိၼ်းလဵၵ်ႉလဵၵ်ႉၼၼ်ႉတူဝ် ယဝ်ႉၵလပ်ႉပျႃးတူဝ်ၶႃႈၼႃႈ။ ၼႆၶႃႈ လုၵ်ႈပိုၼ်တေၵူတ်းၵၼ်ၼႆၶႃႈၼႃႈ။ ဢေႃႈ ၼႆႉတူဝ် ယဝ်ႉၵေႃႈ ပေႃးႁဝ်းယႃႉလူင်းမႃး ႁဝ်းတေလႆႈတူၺ်းဝႃႈ ဢၢႆႈဝီ လိုဝ်ဢီႈသင် မိူင်းတႆးၶဝ်ႁွင်ႉႁူႉၶႃႈၼႃႈ ၼၼ်ႉၼႃႈ။ မိူင်းထႆးတႄႉ ၶဝ်ႁွင်ႉဝီၶႃႈၼႃႈ။ ဢေႃႈ ၸွင်ႇမၼ်းလၢႆးၶႃႈၼႄႇ ၸွင်ႇမၼ်းၶဝ်ႈလိုၵ်ႉ ၸွင်ႇမၼ်းၵိၼ်လိုၵ်ႉၶႃႈၼႄႇ။ ပေႃးၵိၼ်လိုၵ်ႉၵေႃႈ တေလႆႈပဵၼ်ႇပၢႆးယွၼ်ႉၼၼ်ႉၶႃႈ ပီႈၼွင်ႉၶႃႈ။ ပေႃးဢမ်ႇယႃႉလူင်းမႃး ႁဝ်းၵေႃႈဢမ်ႇၸၢင်ႈဝႃႈ မၼ်းတေဢီႈသင်မၼ်းၵွႆလၢႆ ၸိူင်ႉၼၼ်ၼေႃႈၶႃႈ ပီႈၼွင်ႉၶႃႈၼႃႈ ယွၼ်ႉၼၼ်ၼေႃႈၶႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ သင်ဝႃႈပီႈၼွင်ႉၶဝ် မီးၶေႃႈထၢမ်သင်ၼႆၵေႃႈ ၶွမ်းမႅၼ်ႉဝႆႉလႆႈၶႃႈ။ မႂ်ႇသုင်ၶႃႈ။